သုင် ပီႈၼွင်ႉတႆး မိူဝ်ႈၼႆႉၵေႃႈ ထူပ်းၵၼ် ဝၼ်းထီႉ 16 လိူၼ်ထူၼ်ႈ 3 2025။ မၢၼ်ႈၵေႃႈ သၵ်းပၼ်သိုၵ်းပလွင် ၶိုၼ်းတပ်ႉ ၶိုၼ်းသိုၵ်းပလွင်ၼႆႉၼေႃႈ လႆႈလူႉတၢႆတင်းၼမ် ၵူၺ်းတၢႆတင်းသွင်ၽၢႆႇၵၼ် ၵူၺ်းၵႃႈဝႃႈ မၢၼ်ႈၼႆႉ ၶဝ်တေဢမ်ႇပေႃးၶဝ်ႈ ဢမ်ႇၸႂ်ႈႁႅင်းၵူၼ်းၼႆႉ ပေႃးၼမ် တေၸႂ်ႉမၢၵ်ႇလူင်ၵေႃႈ ပေႃးၼမ်။ ဢၼ်ၼၼ်ႉပဵၼ်လွင်ႈလီ တၢင်းပွတ်းႁွင်ႇ။ ၵမ်းၼႆႉတႄႉ ႁဝ်းတေမႃးၶႆႈတေႃႇတႆႇၶႆႈတေ ႁဵတ်းသင် ဢၼ်သိုၵ်းတႆးႁဝ်း မႃးၸုမ်းလႂ်ၵေႃႈယဝ်ႉ ဢမ်ႇဢုပ်ႉလႆႈဝဵင်း တဵမ်တဵမ် မိူၼ်ၸိူင်ႉၼင်ႇ ၵူဝ်းၵၢင်ႉႁႃႉ ပလွင်ႁႃႉ ဢၼ်ဝႃႈၼၼ်ႉ။ ၵူၺ်းၵႃႈ ဢၼ်ၶဝ်ဢုပ်ႉလႆႈယူႇၼႆႉၵေႃႈ ပႂ်ႉတူၺ်းၶၢဝ်းယၢဝ်းယၢဝ်းၼေႃႈ ပႂ်ႉတူၺ်းႁႂ်ႈယၢဝ်းယၢဝ်း။ မၼ်ႈၸႂ်ဝႃႈ ပေႃးၼွၵ်ႈမိူင်းၸိူဝ်းၼႆႉ ဢမ်ႇႁပ်ႉလႆႈ ၶႄႇဢမ်ႇပၼ်ႁႅင်းၵေႃႈ ၵႃႈလႆႈပၼ်သိုၵ်းမၢၼ်ႈၶိုၼ်းၵူၺ်း။ ၵမ်းလိုၼ်းမႃးၵေႃႈ ၵႃႈလႆႈပၼ်သိုၵ်းမၢၼ်ႈၶိုၼ်းၵူၺ်း။ သမ်ႉထႅင်ႈလွင်ႈၼိုင်ႈ ဢၼ်ႁဝ်းၵဵပ်းသိုၵ်းမႃး ပီယၢဝ်းၶၢဝ်းႁိုင်သေလႄႈ ဢဝ်မႃးပၼ်သိုပ်ႇပၼ်ၼႆႉ ႁဵတ်းသင်ၵူၼ်းသိုၵ်းႁဝ်း သမ်ႉၼမ်သေပွၵ်ႈ သမ်ႉမီးႁူဝ်သႅၼ်ႁူဝ်ယၢင်ႇပွၵ်ႈၼႆ ႁႂ်ႈမၼ်းမီးမိူၼ်ပိူၼ်ႈဢႃႈ မၼ်းမီးပွၵ်ႈ မၼ်းၶႅင်လႆႈ မၼ်းၸိူင်ႉသိုၵ်းဝႃႉသိုၵ်းယၢင်ႇၼႆႉၼႃႇ မၼ်းၶႅင် မၼ်းၸိူင်ႉၶဝ်လႆႈ ႁဵတ်းသင်ၼႆၵေႃႈ တၢင်းပၢႆးပိင်ႇၺႃႇႁဝ်းၼႆႉ ပႆႇပဵင်းပိူၼ်ႈ သမ်ႉထႅင်ႈ ၵူၼ်းၸွႆႈထႅမ် ဢၼ်ယူႇတၢင်းလင်ၼႆႉ မၼ်းႁႃယၢၵ်ႈ မၼ်းပႆႇမီး ပႆႇမီးတႄႉတႄႉ။ သိုၵ်းၶေႃးလၢႆးၵေႃႈ ပႆႇမီးၽႂ်တႄႉတႄႉ သိုၵ်းၶေႃးလၢႆး တၢင်းဝၼ်းတူၵ်း ဢၼ်ၼၼ်ႉၵေႃႈ ယႃႇပေၸႂ်ယႂ်ႇၶဝ်လႃႈ မၼ်းလႆႈ မၼ်းၸႂ်ယႂ်ႇလႆႈ။ ပေႃးၶႄႇၼုၼ်လင်ၵေႃႈယဝ်ႉ မိူင်းတႆးႁဝ်းၼႆႉ တႃႇတေႁႂ်ႈမၼ်းတေ ပေႃးၶႄႇၸွႆႈၵေႃႈယဝ်ႉၼႃႇ မႃးဝႃႈၼႆၵေႃႈမီး တီႈၶဝ်ႁႅင်းယႂ်ႇၵေႃႈ ယွၼ်ႉၶႄႇၼႃႇ ၶႄႇတွၼ်ႈလင်ၵၼ်ၼႃႇ။ ယၢင်ႇသိုၵ်းၵူဝ်းၵၢင်ႉတူဝ်လဵဝ်ၼႆႉ ၶဝ်ၵေႃႈတေဝႃႈ ၶႄႇၼႆႉ မၼ်းၶႂ်ႈၸွႆႈၶဝ် ယွပ်ႇပႆယွပ်ႇပႃးႁူဝ်ၼႃႈၶဝ်ၵၼ်ၼႃႇ တူဝ်လဵဝ်ၼႃႇ။ ယွပ်ႇပႃးႁူဝ်ၼႃႈၵေႃႈၼႆ ၶဝ်ၼႆႉ မႃးတုၵ်းယွၼ်းႁႂ်ႈၵူၼ်းမိူင်းဝႃႈ ၸွႆႈၼႄၵၢင်ၸႂ် ယႃႇႁႂ်ႈၶႄႇမႃးသုၵ်ႉယုင်ႈၸွမ်းမၼ်းၼၼ်ႉၼႃႇ။ ပေႃးတူၺ်းၶႃႈလႃႈ ပေႃးဝႃႈဢဝ်ၶႄႇမႃးၼႆ မၼ်းၵေႃႈယၢပ်ႇ။ ၶႄႇၼႆႉ ၵူၺ်းၵႃႈ ပေႃးႁဵတ်းၵေႃႉၶဝ်ၼႆတႄႉ ၶဝ်တေဢဝ်လုမ်းလုမ်းဢႃႈ ၶဝ်ဢမ်ႇမီးဝၼ်းတေပၼ် မိူင်းလႂ်ၵေႃႈယဝ်ႉၼႃႇ။ ဢမ်ႇဝႃႈမိူင်းဢႅပ်ႉၾရိၵႃးၸိူဝ်းၼႆႉ ပေႃးၶဝ်ၵႂႃႇႁဵတ်း ၶုတ်းၶမ်းၶုတ်းယၢင်ႇၸိူဝ်းၼႆႉၼႃႇ ၶုတ်းၶမ်းၶုတ်းယၢင်ႇၸိူဝ်းၼႆႉ မိူင်းၶဝ်ၼႆႉ ၵႂႃႇႁဵတ်း ၶဝ်ၵႂႃႇႁဵတ်းပၼ်တၢင်းမၢၵ်ႈမီးမိူင်းလႂ်ၵေႃႈ မိူင်းၼၼ်ႉၼႃႇ မၼ်းၵေႃႈၶိုၼ်ႈယႂ်ႇ ၵူၺ်းၵႃႈဝႃႈ ၶဝ်ၵေႃႈလႆႈမႅင်ႇ ႁွင်ႉဝႃႈ ပိူဝ်ႇသဵၼ်ႇမၼ်းၼႃႇ ၼမ် ၶဝ်တေဢဝ်ၼမ် ၶဝ်တေလုတ်ႇဢဝ်ၼမ် ဢၼ်လႂ်လီ ဢၼ်လႂ်လမ်ႇ ၸဝ်ႈ မိူင်းၶႂ်ႈမႃးမိူင်းႁဝ်းၵေႃႈ ၶဝ်တေဢဝ်ယၢင်ႇလႃႇၼႆ ၵမ်ႈပႃႈၼမ်ၼႆႉ ပဵၼ်ယုၵ်ႉ ယုၵ်ႉၼႆႉၵေႃႈ ဢၼ်လီလီၼႆႉ သူင်ႇၶဝ်ႈမိူင်းၶႄႇမူတ်းဢႃႈ မႆႉဝႃႈ မႆႉဝႃႈ ယုၵ်ႉဝႃႈ ၼႆၸိူဝ်းၼႆႉ သႅင်ဝႃႈၸိူဝ်းၼႆႉၼႆႉ ၵမ်ႈပႃႈၼမ် တေသူင်ႇၶဝ်ႈမိူင်းၶႄႇ။ ႁဵတ်းသင်လႃႇၼႆၵေႃႈဝႃႈ ၶႄႇၼႆႉ ဝူၼ်ႉၶဝ်ၼမ် ဢွၵ်းဢေႃၶဝ် လိုၼ်းလီမႃး တီႈမိူဝ်ႈၵူႈပွၵ်ႈၵူႈၽဝ်ႇ တီႈမိူဝ်ႈပၢၼ်သၢမ်ၵူၵ်းၵေႃႈ လႆႈဢဝ်မႃးၸၢၵ်ႇမိူင်းၶႄႇၼႆႉၵေႃႈၼေႃႈ ဢၼ်မႃးႁဵၼ်းၵၼ်ၵူႈဝၼ်းၼႆႉ ဢၼ်ပဵၼ်ၵူၼ်းလူင်ၵူၼ်း မီးတၢင်းႁူႉပိုၼ်ႉႁူႉၼႆႉ ၵေႃႈ ႁဝ်းၵေႃႈပၢႆႈပူၼ်ႉၶဝ်လႆႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းသင်ႁဝ်းဢမ်ႇၶိုၼ်ႈယႂ်ႇလႆႈ ဢၼ်ၼၼ်ႉ ၵူၼ်းၶိူဝ်းတႆးႁဝ်းႁဵတ်းဢၼ်ၼၼ်ႉ မၼ်းၵႂႃႇတၢင်းၼႃႈလႆႈၼႆႉ ယွၼ်ႉပိူဝ်ႈဝႃႈႁဝ်း ၵူၼ်းမီးပိင်ႇၺႃႇ တႄႉတႄႉၼၼ်ႉ ဢမ်ႇမီး။ မိူၼ်ၸိူင်ႉၵူၼ်းလူင်တႆးႁဝ်းၵၼ်ၼႆႉ ဢၼ်တေႁဵတ်းဢဝ်တင်ႈၶိုၼ်ႈမႃးပဵၼ်ၵူၼ်းလူင် မိူၼ်ၸိူင်ႉဝႃႈ မီးၵူၼ်းႁူဝ်ၼႃႈမၼ်းယႂ်ႇယႂ်ႇၼႆႉ ၵမ်ႈပႃႈၼမ်ၼႆႉ တေဢဝ်ပီႈဢဝ်ၼွင်ႉမႃး မႃးပဵၼ်ၵူၼ်းၸွမ်းႁႃႉ ၵူၼ်းယၢင်ႇၼၼ်ၼႆႉ ပဵၼ်ဢၼ်ၵမ်ႈပႃႈၼမ် ၵွပ်ႈပိူဝ်ႈႁဵတ်းၼၼ်လႄႈ မၼ်း ၵူၼ်းဢၼ်မီးပိင်ႇၺႃႇ မိူၼ်ၸိူင်ႉဝႃႈ ပေႃးႁၼ်တၢင်းႁၼ်ဝၢင်းဝူၼ်ႉမႅၼ်ႈၵၼ်ၼေႃႈ ဢမ်ႇထုၵ်ႇၵၼ်ၼေႃႈ ၼႆၵေႃႈ ႁႅမ်ပႅတ်ႈ ယူႇၽၢႆႇၵေႃႈၼႆႉ ၽၢႆႇၼႆႉ ႁႅမ်ပႅတ်ႈၼႆႉ ၵူၼ်းမီးၼႃႈမီးတႃ ၼႂ်းမူႇၼႂ်းဝၢၼ်ႈၸိူဝ်းၼႆႉ ဢၼ်ပဵၼ်ၵူၼ်းၵႄႇ ၵူၼ်းၵတ်ႉ ၵူၼ်းၶႅၼ်ႇၼႃႇ ၸိူဝ်းၼႆႉ ၵမ်ႈပႃႈၼမ်ၼႆႉ မီးတၢင်းႁူႉတၢင်းႁၼ်ၼႆႉ ပေႃးၸုမ်းႁႅမ်ၵေႃႈ ၸုမ်းႁႅမ်ဢႃႈ တေပဵၼ်ၸိူင်ႉၼႆၶႃႈၼႃႇ။ လၢႆမိူင်းႁဝ်း မၼ်းၶိုၼ်ႈယႂ်ႇလႆႈ ဢၼ်ၼၼ်ႉ ၵဵပ်းသိုၵ်းမႃးၵေႃႈ မႃးပီယၢဝ်းၶၢဝ်းႁိုင်ဢႃႈ ႁဵတ်းသင်လႄႈ မၼ်းၵႂႃႇတၢင်းၼႃႈလႆႈ ဢၼ်ၼၼ်ႉ။ ၶၢမ်ႈထႅင်ႈလွင်ႈၼိုင်ႈ လွင်ႈ မႃႇၼႃႉတေႃးသႃႉႁဝ်းၼႆႉၵေႃႈ တႆးၼႆႉၵေႃႈၼမ် ႁဝ်းဢမ်ႇယွမ်းပၼ်ၵၼ် မႃႇၼႃႉတႆးၼႆႉ ၵမ်ႈပႃႈၼမ်ဢႃႈ ဢမ်ႇဝႃႈၵႃႈလႂ်ယဝ်ႉၼႃႇ မၼ်းပဵၼ်ဢၵျၢင်ႉတႆး တႆးၶႃႈ ၶႃႈၵေႃႈယႃႇႁၼ်မႃးၼႃႇဝႃႈ မိူဝ်ႈလၢႆမူႇလၢႆၸုမ်း မိူဝ်ႈယူႇၵုင်းထဵပ်ႈ မိူဝ်ႈယူႇၸွမ်းမၼ်းၵေႃႈၼႃႇ ပဵၼ်ၸုမ်းလႂ်ၸုမ်းၼႆႉ ယူႇၸွမ်းမၼ်းၵေႃႈ တွင်ႈပဵၼ်ၸုမ်းလႂ် ႁဵတ်းပွႆးႁဵတ်းဢဝ် ပေႃးဢမ်ႇမႅၼ်ႈၼႆၵေႃႈ ႁဵတ်းႁႂ်ႈၵၼ်ၶိုၼ်း ၼႄတၢင်းၽိတ်းသႂ်ႇၵၼ်ၶိုၼ်းၼႆႉ ပဵၼ်ၼႆၵမ်ႈပႃႈၼမ်။ ပဵၼ်ၼႆၵေႃႈဝႃႈၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းတေလႆႈၵႂႃႇတၢင်းၼႃႈၵေႃႈ ၶႂ်ႈယၢပ်ႇဝႆႉ။ ၵူၼ်းၶိူဝ်းတႆးႁဝ်းၼႆႉၼႃႇ ပီႈၼွင်ႉၵေႃႈ တေႁူႉၼေႃႈ။ ဢၵျၢင်ႉတႆးႁဝ်း မိူၼ်ၸိူင်ႉႁိုဝ် ႁႂ်ႈႁၵ်ႉၵၼ် မႃးမေႃၶေႃႈၵႂၢမ်းၵၼ်ၵေႃႈ တေမီးယူႇ ၵူၺ်းၵႃႈ တေမီးၵမ်းပႆႇ တေဢမ်ႇ ပေႃးလႆႈလီလႆႈပဵၼ်မႃးၵေႃႈ တေဢမ်ႇၶႂ်ႈတူၺ်းၵၼ်ၼေႃႈ။ တေဢမ်ႇၶႂ်ႈတူၺ်းၵၼ်ၼေႃႈ။ မိူၼ်ၸိူင်ႉဝႃႈ ၼႂ်းမူႇၸုမ်းၼႆႉၼေႃႈ ပၢႆးဝူၼ်ႉၼႆႉ မၼ်းမိူၼ်ၵၼ်ၼႆၼႃႇ။ ပၢႆးဝူၼ်ႉမိူၼ်ၵၼ် ၼႂ်းမူႇၼႂ်းၸုမ်းၼႆႉ ပေႃးမိူၼ်ၵၼ်ၼႆ ႁဵတ်းႁိုဝ်လႃႇၼႆ ၵမ်းလိုၼ်းမႃးၵေႃႈ တေတႅၵ်ႇၵၼ်ၼႆၵႂႃႇ တင်ႈၸုမ်းၸုမ်းမၼ်းၼႆႉ။ တပ်ႉသိုၵ်းတႆးၵေႃႈ မိူၼ်ၼၼ်ၶႃႈ။ တင်ႈၸုမ်းၸုမ်းမၼ်းၼႆႉ ၵမ်းလိုၼ်းမႃး မႃးပဝ်ႇလႄႈ တၢင်းၼႆႉပဝ်ႇႁိုဝ် တၢင်းၼႆႉၵေႃႈ ယူႇတၢင်းၼႆႉ တၢင်းၼႆႉပဝ်ႇသႂ်ႇၼႆႉ သႂ်ႇတၢင်းၼႆႉႁိုဝ် ႁဵတ်းမႃး ပိူၼ်ႈၵျေႃႉပတ်ႉၵၼ်ၶိုၼ်းၼႆၼႆႉ ဢၼ်ၼႆႉပဵၼ်ပၢႆးဝူၼ်ႉတီႈႁဝ်း ပၢႆးဝူၼ်ႉႁဝ်းၵေႃႈ မၼ်းပႆႇပူၼ်ႉၼႂ်းဢလွၵ်းလႆႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၶိူဝ်းတႆးႁဝ်း ၸင်ႇလႆႈတုၵ်ႉၶမႃး တေႃႇထိုင်ဝၼ်းမိူဝ်ႈၼႆႉ လႆႈပၢႆႈဝၼ်းမိူဝ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၵူၼ်းၶိူဝ်းတႆး ႁၵ်ႉၸိူဝ်ႉႁၵ်ႉၶိူဝ်းၼႃႇ ႁၵ်ႉၼႃႇ ႁၵ်ႉၸိူဝ်ႉႁၵ်ႉၶိူဝ်း ႁၵ်ႉၸိူၵ်ႈယူႇ ၵတ်းၵတ်းယဵၼ်ယဵၼ် ႁၵ်ႉၸိူဝ်ႉႁၵ်ႉၶိူဝ်းၼမ်ၼႃႇ။ ၵူၺ်းၵႃႈဝႃႈ ဢၼ်ႁဵတ်းမႃး ပီႈယႃႇႁူႉၼႆႉ ပၢၼ်ပူႇပၢၼ်မွၼ်ႇႁဝ်းၼၼ်ႉ မၼ်းၵႂႃႇတၢင်းၼႃႈလႆႈၼႆႉ ယွၼ်ႉၽူႈဢွၼ်ႁူဝ်ႁဝ်း ဢမ်ႇတၼ်းပိူၼ်ႈ ပိၺ်ႇၺႃႇႁဝ်းဢမ်ႇတၼ်းပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၶိူဝ်းတႆးႁဝ်း တေလႆႈတုၵ်ႉၶၼႂ်းတၢင်းၼမ်။ ပေႃးလၢတ်ႈၼမ် ၶဝ်ႈၸႂ်ဝႃႈၼႆ ဝႃႈၵႂႃႇၵမ်း ပေႃးလၢတ်ႈၼမ်ၵေႃႈ တေယၢဝ်းၼႃႇ မၼ်းတေလူင်းၼႆ မၼ်းတေၵူတ်ႉတူၺ်း ပေႃးမီးၼႃႇ။ သုၶႃႈ။